ၶႃႈတေမႃးၶႆႈလၢတ်ႈၼႄ တၢင်းၵူဝ်ၽူႈၼမ်းတႆး ဢိတ်းဢွၼ်ႇဢွတ်းၼိုင်ႈၶႃႈ။ တႆးၼႆႉၼႆ ဝူၼ်ႉတႃႇပိူၼ်ႈ ႁဵတ်းပၼ်ပိူၼ်ႈ ႁၵ်ႉပိူၼ်ႈ ဝူၼ်ႉထိုင်ပိူၼ်ႈၼမ်လိူဝ် တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇတႄႉတႄႉၶႃႈ။ ၵူၺ်းၵႃႈ ဢမ်ႇၸႂ်ႈတႆးၵူႈၵေႃႉၶႃႈ မၢႆထိုင်ၽူႈၼမ်းတႆး ၼႂ်းၵၢၼ်လုၵ်ႉၽိုၼ်ႉယၢမ်းလဵဝ်ၼႆႉ ပေႃးထွမ်ႇၵူၼ်းလူင်တႆးႁဝ်းၶဝ်လၢတ်ႈၼႆ ၵူဝ်ၵေႃႈၶဝ်မေႃၵူဝ်ပိူၼ်ႈၼႃႇ။ တႃႇပီႈၼွင်ႉၸိူဝ်ႉၶိူဝ်းဝၢၼ်ႈမိူင်းၸဝ်ႈၵဝ်ႇတႄႉ ဝႆႉပႅတ်ႈမၢင်ဝၢင်းႁဵဝ်ႇလူင်ဝႆႉ။ လွင်ႈတၢင်းဢၼ်လၢတ်ႈမႃးၽၢႆႇပႃႈၼိူဝ်ၼႆႉၼႆ သမ်ႉသၢၼ်ၶတ်းၵၼ်တင်း ၸိူဝ်းၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ပိူၼ်ႈၶိုၼ်ႈယႂ်ႇ ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ တႄႉတႄႉဝႃႈဝႃႈၶႃႈဢေႃႈ။ ပိူၼ်ႈၶဝ်ၼႆႉသမ်ႉၼႆ တႃႇၸိူဝ်ႉၸၢတ်ႈဝၢၼ်ႈမိူင်း တႃႇၵူၼ်းမိူင်းပိူၼ်ႈ တေလႆႈယူႇလီၵိၼ်လီ ဢမ်ႇလႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၼၼ်ႉၼႆ ၵေႃႉလႂ်ၶိုၼ်ႈမႃးပဵၼ်ၽူႈၼမ်းၵေႃႈလီ ၶဝ်ၵႃႈတေလႆႈတိူင်ႇၵႂၢမ်းၵတိသဵတ်ႈၸႃႇလွၼ်ႉလွၼ်ႉ လွင်ႈဝႃႈ တေဢဝ်သုၼ်ႇလႆႈသုၼ်ႇပဵၼ်ဝၢၼ်ႈမိူင်းၸိူဝ်ႉၶိူဝ်းၸဝ်ႈၵဝ်ႇ ဝႆႉပဵၼ်မၢႆၼိုင်ႈၼႆသေ ၸုၵ်းယၢင်ႇမၼ်ႈၼိူဝ်ၵၢၼ်ပဵၼ်ၸွမ်ပွင်ၸိုင်ႈမိူင်းၼႆသေ ႁပ်ႉႁွင်းဢဝ်ၼႃႈၵၢၼ်တၢင်းငၢၼ်းၶုၼ်မိူင်းၼၼ်ႉၵႂႃႇၶႃႈဢေႃႈ။ ၵမ်းၼႆႉသမ်ႉ ပေႃးႁဝ်းမႃးယၵ်ႉလိမ်ႇဝၢႆႇတူၺ်း ၶုၼ်မိူင်း ၵၢၼ်လုၵ်ႉၽိုၼ်ႉႁဝ်းယၢမ်းလဵဝ် ဢၼ်ၼႆႉၶႃႈၼေႃႈ။ ပေႃးတေၶိုင်ဝႃႈ ၵူဝ်ၼၼ်ႉၵူဝ်ၼႃႈ ၵူဝ်ဝႃႈပိူၼ်ႈဢမ်ႇႁၼ်လီႁဝ်း ၸဝ်ႈတႆးပဵၼ်ၽူႈႁၼ်ပုၼ်ႈသုၼ်ႇတူဝ်ၼႆၶႃႈဝႃႈ။ ၵူဝ်ၸဝ်ႈၶိူဝ်းလဵၵ်ႉ လႆႈဝႃႈႁဝ်းၵူဝ်ပိူၼ်ႈဢမ်ႇၸွႆႈႁဝ်း ၵူဝ်ပိူၼ်ႈၶိုၼ်းၵဝ်းႁဝ်း ၵူဝ်ႁဝ်းၶဝ်လႆႈတုၵ်ႉၶ ဝႃႈၼႆမႃးတႃႇသေႇၶႃႈ။ လွင်ႈပဵၼ်တႄႉမီးတႄႉမၼ်းတႄႉၵေႃႈ မိူၼ်ၼင်ႇတေႃႈလဵဝ်ၼႆႉ ၽဝတႆးၼႆႉၼႆ မိူၼ်ဝႆႉၵူၼ်းတၢႆလိပ်းၶီႈယဝ်ႉၶႃႈ။ ပေႃးတေထၢမ်ဝႃႈယွၼ်ႉၽႂ်ၼႆ ဢမ်ႇဢၢႆသေ ၶႃႈႁတ်းလၢတ်ႈလႆႈတဵမ်ပၢၵ်ႇဝႃႈ ပဵၼ်ယွၼ်ႉၽူႈႁူႉၵူၼ်းမေႃတႆး ၸိူဝ်းဝႃႈၶဝ်ပဵၼ်ၽူႈၼမ်းၼၼ်ႉလွၼ်ႉလွၼ်ႉၶႃႈယဝ်ႉ။ ၵူၺ်းၵႃႈ ဢမ်ႇၸႂ်ႈၽူႈၼမ်း ၸိူဝ်းၽီငႄႈလိၵ်ႈလၢႆး ၸိူဝ်းၸဝ်ႈပႆးမွၼ်းၶဝ်ၶႃႈ။ ၶဝ်ၸဝ်ႈၸိူဝ်းၼႆႉတႄႉ လီဢဝ်ၵုင်ႇမုၼ်ၶဝ်ၸဝ်ႈ ပေႃးဢမ်ႇသုတ်းဢမ်ႇသဵင်ႈလႆႈသေမိူဝ်ႈၶႃႈယဝ်ႉ။ ၶဝ်ၸဝ်ႈၼႆႉ တဝ်ႉၶၢမ်ႇတၢမ်ႇၸိူဝ်းၼႆႉသေ ဢဝ်ၵၢၼ်လၢတ်ႈၼႄၸိူဝ်ႉၶိူဝ်းတႆးတင်းသဵင်ႈမႃးၼႆ ၽႂ်တေထဵင်လႆႈၶႃႈလႃႇ။ ဢၼ်ၶႃႈၶဝ်ဝႃႈၼႆႉတႄႉ ၽူႈၼမ်းၵၢၼ်လုၵ်ႉၽိုၼ်ႉၶႃႈဢေႃႈ။ ၸိူဝ်းၶဝ်ဢဝ်ၶေႃႈဢၢင်ႈဝႃႈ ႁဵတ်းတႃႇဝၢၼ်ႈမိူင်းၸိူဝ်ႉၶိူဝ်းတႆးတင်းလၢႆ ဝႃႈၼႆၶႃႈ။ ပေႃးထၢမ်မႃးဝႃႈ ၵၢၼ်လုၵ်ႉၽိုၼ်ႉတႆးၼႆႉ လႆႈလၢႆပီယဝ်ႉဢေႈ ဝႃႈၼႆမႃး ၸိူဝ်းဢၼ်လႆႈႁိူဝ်ႇလႆၶႆႈယွႆႉတုၵ်ႉၶ ၸႃႉၸိူဝ်းဢၼ်ႁၼ်ၸိုဝ်ႈၼႃႈတၼ်းတႃ ဢၼ်ၸိူဝ်းၶဝ်ႁဵတ်းၵၢၼ်လုၵ်ႉၽိုၼ်ႉမႃးၼႆႉ ဢမ်ႇလီဢၢႆသေ ၶဝ်တင်းဢူမ်သူပ်းၵူင်ပၢၵ်ႇသေ ႁွင်ႉဢွၵ်ႇမႃးၼင်ႇမႃႁွၼ်ၼၼ်ႉဝႃႈ ဢူး ၼႆမႃးၵွၼ်ႇၶႃႈ။ လွင်ႈၼႆႉတႄႉ ၶႃႈဢမ်ႇၶွၵ်ႈတီႈပွင်ႇမၼ်းသင်ၶႃႈယဝ်ႉ။ လၢတ်ႈၵေႃႈ ထုၵ်ႇၸႂ်မီးၵေႃႈ တေဢမ်ႇလီၸႂ်ၽိုင်ႈ။ ထႅင်ႈလွင်ႈၼိုင်ႈၵေႃႈ လၢတ်ႈၶႆႈဢမ်ႇယဝ်ႉလႆႈၶႃႈ။ ၶႃႈတေႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းၸိူဝ်ႉၶိူဝ်းတႆးတင်းသဵင်ႈ ဝူၼ်ႉဢဝ်ႁင်းၵူၺ်းၽႂ် ႁင်းၵူၺ်းမၼ်းၵူၺ်းၶႃႈယဝ်ႉ။ လွင်ႈၼၼ်ႉတႄႉ ဢၼ်ၶႃႈၶႂ်ႈလၢတ်ႈၼႆႉတႄႉ ပဵၼ်တၢင်းၵူဝ်လီၶႂ်ႈၶူဝ်လႄႈ လေႃးလွင်ႈမွင်ၸႂ်ၸွမ်းၽူႈၼမ်းႁဝ်းၼႆၶႃႈဢေႃႈ။ မၢႆၼိုင်ႈ ဢၼ်ၶႃႈၶႂ်ႈၶူဝ်ၼၼ်ႉတႄႉ ဢၼ်လီၵူဝ်ၸိူဝ်ႉၶိူဝ်းပီႈၼွင်ႉတႆး ဢိုပ်းယၢၵ်ႈၽၢၼ်ၵႅၼ်ႇ။ မၢႆၼိုင်ႈ ဢၼ်ၶႃႈၶႂ်ႈၶူဝ်ၼၼ်ႉတႄႉၵေႃႈ ဢၼ်လီၵူဝ်ၸိူဝ်ႉၶိူဝ်းပီႈၼွင်ႉတႆး ဢိုပ်းယၢၵ်ႈၽၢၼ်ၵႅၼ်ႇ မႅၼ်ႈၼႃႈလႆႈယွၼ်းႁဵတ်းၶႃႈပိူၼ်ႈ ဝၢၼ်ႈတႂ်ႈမိူင်းၼိူဝ် ၺႃးပိူၼ်ႈပွင်ႉၼွၵ်ႈၼႅၵ်ႈဝႆႉမဝ် ဢဝ်ၼင်ႇၸႂ်ပိူၼ်ႈဝႃႈ ၶႂ်ႈၶႃႈၵေႃႈၶႃႈ ၼႃႈပီႈဢမ်ႇလႆႈႁၼ် ၼႃႈၼွင်ႉဢမ်ႇလႆႈတူၺ်း ၵူၺ်းလႆႈၵူမ်ႈႁူဝ်ႁဵတ်းပဵၼ်ၶႃႈပိူၼ်ႈယူႇ ၶိုၼ်းၶိုၼ်းဝၼ်းဝၼ်း။ ဝၼ်းလႂ်ပဵၼ်ဝၼ်းလႂ်ၵေႃႈ ပေႃးဢမ်ႇၶႂ်ႈတွင်းလီလီ လၢႆသိပ်းပီ ပေႃႈမႄႈပီႈၼွင်ႉၵၼ် ဢမ်ႇလႆႈႁၼ်ၵၼ်ၼႆၵေႃႈ မီးမႃးဢိူဝ်ႈ ပၢၼ်ၽဝတႆးၼႆႉ။ လွင်ႈၼႆႉၼႆႉ ၶႃႈၶႂ်ႈၶူဝ် ဢမ်ႇၵူဝ်ၸိူဝ်ႉၶိူဝ်းတႆးပဵၼ်ၼႆ ယူႇလၢႆလၢႆ ၶဝ်ၵႂႃႇဝူၼ်ႉပၼ်ပိူၼ်ႈ ပေႃးလိူဝ်လူၼ်ႉပူၼ်ႉၽင်ႇ ပေႃးငိူၼ်ႈငဝ်ႈၸိူဝ်ႉၶိူဝ်းလဵဝ်ၼင်ႇၵၼ်သမ်ႉ မေႃပိတ်ႉတၢင်ႇမေႃၵဵင်း ပဵင်းတႃႇပေႃးၵိၼ်တႃႇဝၼ်းလႂ်ဝၼ်းၼၼ်ႉၵူၺ်းၵေႃႈ တၢင်းၸူၼ်မၵ်းၶၼ် ဢမ်ႇယွၼ်ႇယၢၼ်းပၼ်လႆႈသေမဵတ်ႉၶႃႈလူး။ ၸွင်ႇဢမ်ႇလီၶႂ်ႈၶူဝ်ၼႃႇၶႃႈႁိုဝ် တၢင်းတိုဝ်ႉဝႃႈတိုဝ်ႉတေႃႇတႆး သမ်ႉၵႂႃႇဝူၼ်ႉႁၼ်ထိုင် ပၢၼ်ပဵၼ်ၵႂၢႆးတၢင်ႇၸၢတ်ႈ။ မၢႆသွင် ဢၼ်လီၸႂ်လဵၵ်ႉလႄႈ ၶေႃးၶူမ်မွင်ၸႂ်ၸွမ်းၽူႈၼမ်းၵၢၼ်လုၵ်ႉၽိုၼ်ႉတႆးၼႆႉတႄႉၵေႃႈ ၶဝ်ပႄႉဢမ်ႇမီးတၢင်းႁူႉတူဝ် ၶဝ်သမ်ႉမီးတၢင်းၵူဝ်။ ၶဝ်ဢမ်ႇၵူဝ်ၵိုၼ်းၶဝ်ႁၢႆႉၸႃႉ။ ၵိူတ်ႇပဵၼ်ၽူႈတႅမ်ႈပိုၼ်းလူင်ယဝ်ႉၵေႃႈ ၼမ်ႉဢမ်ႇမီးၵမ်တႃႇတႅမ်ႈမီးလႅမ်ႈလႂ်လႂ် ၸိူင်ႉၼၼ်။ တၢင်းႁတ်းႁၢၼ်ၶဝ်ၸဝ်ႈၼၼ်ႉၵေႃႈ ဢမ်ႇၶဝ်ႈၶိုၵ်ႉၶဝ်ႈၽႄ မီးတၢင်းၽႄဝႆႉၵေႃႈ ၶဝ်ဢမ်ႇမေႃလိူၵ်ႈႁတ်းႁတ်းႁၢၼ်ႁၢၼ်။ ၵုမ်ႇမၼ်းဝူၼ်ႉထိုင်ၼမ်ႉၽိုင်ႈ ၼမ်ႉၽိုင်ႈဢၼ်ပိူၼ်ႈတႃးၶူမ်းလႅဝ်း ၼိူဝ်ႉၶႅဝ်းသဵပ်ႇပႆႁွၵ်ႇၼၼ်ႉၵူၺ်း။ ႁၼ်ယိူဝ်ႇၵေႃႈ ႁၢင်ႈၶဝ်ဢမ်ႇႁၼ်ဝဵတ်း။ လိုၼ်းသုတ်းၼႆႉၵေႃႈ ၺႃးပိူၼ်ႈဢဵၵ်ႉသၢႆႉဢဵၵ်ႉၶႂႃ သမ်ႉမႃးၼႃႇပႃး ၸိူဝ်းႁူၼူၵ်ႇတႃတၼ် ဢၼ်ဢမ်ႇတွၼ်ႉႁူႉၸၵ်းႁၼ်လိူၼ်ႁၼ်လၢဝ် ၶဝ်ၵေႃႈလႆႈတူၵ်းၼမ်ႉတႃပႃးၶႃႈယဝ်ႉ။ ၼႆႉဢေႃႈ ဢၼ်ၶႃႈၶေႃးၶူမ်ၸွမ်းၶဝ် ဢဝ်ဢိုၵ်ႉၼိုၵ်ႉငိူဝ်ႈငဝ်ႈ ယူႇတေႃႇႁၼ်ၼႆႉ ၸွမ်းၶဝ်ၽူႈၼမ်းတႆးၵၢၼ်လုၵ်ႉၽိုၼ်ႉ။